ဢေႃႈၶႃႈ မႂ်ႇသုင်ၶႃႈ တီႈၶူဝ်တီႈပၼ်ႁႅင်းလႄႈ တိတ်းတၢမ်းၶႃႈၼႃႈ။ လၢႆးဢၼ်ၼႆႉၵေႃႈ တေပဵၼ်လၢႆးတဵမ်ၶႅၼ်ၶႃႈၼႃႈ ပႃးၼႃႈဢူၵ်း ၼိုင်ႈၶိုင်ႈ။ ဢၼ်ၼႆႉသမ်ႉၵႂႃႇ မွၵ်ႈသီႇလွပ်ႈၼႆႉၶႃႈ တေပဵၼ်လၢႆးၶျူၼ်းၽဝ်ႇၼႆၶႃႈၼႃႈ။ ၶဝ်ၵေႃႈပိုတ်ႇသိုၵ်းဝႆႉယူႇတီႈ တၢင်းၵဵင်းမႂ်ႇ ၼႂ်းမိူင်းထႆးၼႆၶႃႈ။ ၽႂ်သူၼ်ၸႂ်ၼႆၵေႃႈ တိတ်းတေႃႇမႃးတၢင်းမၢႆၽူင်းလႄႈ ၾဵတ်ႉပုၵ်ႉလႄႈ တၢင်းတိၵ်ႉတွၵ်ႉလႆႈၶႃႈၼႃႈ။ ပႂ်ႉတူၺ်းတွၼ်ႈၸူပ်းၵၼ်ၶႃႈ။ မႂ်ႇသုင်ၶႃႈ။